မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း လုၵ်ႈဢွၼ်ႇၸၢႆးၵေႃႉၼိုင်ႈ လွမ်ဢဝ်သၢႆၶေႃးၶမ်းမႄႈ ၵဵတ်းပဵၼ်ပိပ်ႉပဵၼ်ပွတ်း ႁႅဝ်ၵေႃႈ ၵႂႃႇၸႅၵ်ႇပၼ် ဢူၺ်းၵေႃႉဢူၺ်းသေႇ တီႈႁူင်းႁဵၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လၢၵ်ႇလၢႆး တီႈၼႂ်းဝဵင်းၸၢဝ်းၸွင်ႇ ဝဵင်းလူင်သျၢၼ်းတူင်ႇ မိူင်းၶႄႇၼႆၶႃႈဢေႃႈ။ ၵေႃႉပဵၼ်မႄႈလၢတ်ႈဝႃႈ ၽိူဝ်ႇဝႃႈႁူႉလွင်ႈတၢင်းမၼ်းၵေႃႈ ၶၢဝ်းယၢမ်းသမ်ႉပေႃးပူၼ်ႉၵႂႃႇပဵၼ်လိူၼ်ယဝ်ႉၼႆၶႃႈၼႃႇ။ ႁူႉမိူဝ်ႈလုၵ်ႈယိင်းသၢဝ်ၼႆႉ မႃးၶႆႈၼႄဝႃႈ ဢူၺ်းၵေႃႉၼွင်ႉၸၢႆး ဢၼ်ၶဝ်ႁဵၼ်းၸွမ်းၵၼ်ၼၼ်ႉၼႆႉ လႆႈႁပ်ႉၶမ်းပဵၼ်ၶူဝ်းတွၼ်ႈႁႄႉၼႆၼေႃႈ။ ၵမ်းၼႆႉ ၵေႃႉပဵၼ်မႄႈၵေႃႈ ၵႂႃႇထၢမ်တူၺ်းတီႈလုၵ်ႈၸၢႆးၶဝ်၊ လုၵ်ႈၸၢႆးၶဝ်ၵေႃႈ ယွမ်းႁပ်ႉဝႃႈ ၸႂ်ႈယဝ်ႉဝႃႈ လႆႈဢဝ်ၶမ်းမႄႈၼႆႉၼေႃႈ ၵႂႃႇတွၼ်ႈပၼ်ဢူၺ်းၵေႃႉဢူၺ်းသေႇႁႄႉၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထတ်းတူၺ်းၵွင်ႈထၢႆႇ CCTV ယွၼ်ႉလင်ၼႆၵေႃႈ လႆႈႁူပ်ႉထူပ်းႁၼ် လုၵ်ႈဢွၼ်ႇၸၢႆးၼႆႉၶႃႈၼႃႇ ဢဝ်ၶမ်းမႄႈဢၼ်ၵဵပ်းႁွမ်ဝႆႉၼၼ်ႉၶႃႈ။ ၶမ်းၼႆႉၵေႃႈ ပဵၼ်ၶူဝ်းတွၼ်ႈဝၼ်းပွႆးပၢင်ၶႅၵ်ႇၼႆၶႃႈဝႃႈၼႆ။ ၽိူဝ်ႇဝႃႈဢဝ်ဢွၵ်ႇမႃးယဝ်ႉၼႆၵေႃႈ ဢဝ်တၢင်းၵိမ်းႁႆးၼႆႉ ၵဵတ်းပဵၼ်ပိပ်ႉပဵၼ်ပွတ်းႁႄႉၼႆဢေႃႈ။ ၼင်ႇႁိုဝ်တေမီးလၢႆလၢႆပွတ်း ၸၢင်ႈၵႂႃႇၸႅၵ်ႇပၼ်ဢူၺ်းၵေႃႉလၢႆလၢႆၵေႃႉၼၼ်ႉ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈမႄႈထၢမ်ၶႃႈၼေႃႈဝႃႈ လုၵ်ႈဢဝ်ၶမ်းၼႆႉၵႂႃႇတွၼ်ႈပၼ်ဢူၺ်းၵေႃႉ ၵေႃႉလႂ်ၽွင်ႈၼႆ လုၵ်ႈၸၢႆးၵေႃႈဝႃႈ ဢမ်ႇတွင်းလႆႈယဝ်ႉၼေႃႈ။ ၶမ်းတီႈဢၼ်လိူဝ်ၼၼ်ႉလူး ဢဝ်ၵႂႃႇဝႆႉတီႈလႂ်တၢင်းလႂ်ၼႆၵေႃႈ လုၵ်ႈၸၢႆးၵေႃႈဝႃႈ ဢမ်ႇႁူႉၼႆၶႃႈဝႃႈၼေႃႈ။ ၵမ်းၼႆႉ မႄႈၵေႃႈထၢမ်ဝႃႈ ၸွင်ႇႁူႉႁႃႉ ၶမ်းၼႆႉမၼ်းမီးၵႃႈၶၼ် ၵႃႈၶၼ်မၼ်းယႂ်ႇၵႃႈႁိုဝ်ၼႆ လုၵ်ႈၸၢႆးၵေႃႈၶိုၼ်းတွပ်ႇဝႃႈ ဢမ်ႇႁူႉႁႄႉၼႆ။ ၵမ်းၼႆႉ ၵေႃႉပဵၼ်မႄႈၵေႃႈ ၸႂ်ၸႃႉၸႂ်လမ်ႁႅင်းၼႃႇၶႃႈၼေႃႈ ၵုမ်းတေႃးသဢမ်ႇလႆႈယဝ်ႉ ႁဵတ်းၸိူင်ႉၼႆႁႄႉလႄႈ ထိုင်တီႈလႆႈပၼ်တူတ်ႈတၢမ်ႇၼႃႇ ပေႃႉလုၵ်ႈဢွၼ်ႇၼႆႉၵႂႃႇၼႆၶႃႈဢေႃႈ။ ၽိူဝ်ႇဝႃႈၶၢဝ်းယၢမ်းသိုပ်ႇမႃးၼႆ တၢင်းၾၢႆႇၽူႈတၢင်ၼႃႈ တီႈၼႂ်းမိူင်းၶႄႇၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၾၢင်ႉတိူၼ်ဝႃႈ လွင်ႈႁႅမ်လုၵ်ႈဢွၼ်ႇၼႆႉ မၼ်းၸၢင်ႈပူၼ်ႉပႅၼ်သုၼ်ႇလႆႈလုၵ်ႈဢွၼ်ႇၼႃႇ ၼႆၼၼ်ႉၼႃႇၼေႃႈ။ ဝၢႆးႁႄၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်။ မၢင်ၸိူဝ်းၵေႃႈဝႃႈ ၵိုင်ႇလီလႆႈသွၼ်ပၼ်လုၵ်ႈလၢင်းၽႂ်မၼ်းယဝ်ႉဝႃႈ လွင်ႈငိုၼ်းလွင်ႈၶမ်းၼႆႉ မၼ်းမီးၵႃႈမီးၶၼ် ဢမ်ႇၵိုင်ႇလီလႆႈဢဝ်ၵႂႃႇတွၼ်ႈၵႂႃႇၸႅၵ်ႇမႅင်ႇပိူၼ်ႈႁႄႉၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ လွင်ႈတၢင်းဢၼ်ၼႆႉၼႆႉ ၵိုင်ႇလီဢဝ်ႁဵတ်းပဵၼ်တွၼ်ႈသွၼ်ၶႃႈၼေႃႈ။ ပေႃႈမႄႈၵေႃႉလႂ်သေဢမ်ႇဝႃႈ တေမီးလုၵ်ႈလၢင်းၼႆၶႃႈၼေႃႈ လွင်ႈငိုၼ်းလွင်ႈၶမ်းၼႆႉ ယႃႇပေၼႄလုၵ်ႈၼႄလၢင်းၼေႃႈ။ မိူဝ်ႈၽွင်းၼပ်ႉငိုၼ်းႁႃႉ ဢမ်ႇၼၼ်ၵေႃႈ ဢဝ်ၶမ်းဝႆႉတီႈလႂ် ဢဝ်ငိုၼ်းဝႆႉတီႈလႂ် လႆႈၸိူဝ်းၼႆႉၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်လုၵ်ႈဢွၼ်ႇၼႆႉ ၸၢင်ႈလွမ်ဢဝ်ငိုၼ်းဢဝ်ၶမ်းႁႄႉၵေႃႈ ၵႂႃႇၸႅၵ်ႇၵႂႃႇမႅင်ႇပိူၼ်ႈၼႆၶႃႈၼေႃႈ။ လုၵ်ႈဢွၼ်ႇၼႆႉ ၶဝ်သမ်ႉဢမ်ႇႁူႉၶႃႈလူးၼေႃႈ ဝႃႈမၼ်းမီးၵႃႈမီးၶၼ် မၼ်းႁႃယၢပ်ႇၵႃႈႁိုဝ်ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ SCMP တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼႆႉၵေႃႈတေလႆႈဝႃႈ ဢမ်ႇၸႂ်ႈလွင်ႈၵႆတူဝ်ၶႃႈၼေႃႈ။ မိူဝ်ႈလဵဝ်ၶမ်းၵေႃႈ ၶၼ်မၼ်းၵေႃႈ ၵႃႈႁႅင်းၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။